ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းလႆႈသင်ႇၶဝ်ႈႁွမ်မလိမႃးၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ၵမ်းၼႆႉတႄႉ တေဢမ်ႇလႆႈၵႂႃႇလၢၼ်ႉၶဝ်ႈသၢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႂ်းတိၵ်ႉတွၵ်ႉၼႆႉ ဝၢင်းပွၵ်ႈၵေႃႈလီသင်ႇယူႇ ဝၢင်းပွၵ်ႈၵေႃႈဢမ်ႇလီသင်ႇၼႆၶႃႈၼေႃႈ။ ၺႃးဢၼ်ပွမ်ၵေႃႈမီး ဢၼ်တႄႉၵေႃႈပႃးၼႆၶႃႈၼေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ လုၵ်ႈၶႃႈသင်ႇ ဢၼ်မတ်ႉလွင်းထဝ်ႉၼႆၶႃႈဝႃႈၼႃႇ ဢၼ်မတ်ႉသွၵ်းတိၼ် တွၼ်ႈႁူင်းႁဵၼ်းၼႆႉ ၽိူဝ်ႇၶႃႈၵႂႃႇႁပ်ႉၼႆႉ ပဵၼ် 102 ဝၢတ်ႇၵမ်းလဵဝ်ၶႃႈၼေႃႈ။ ၽိူဝ်ႇၶႃႈမႃးၵီႈတူၺ်းၼႂ်းၼႆႉ လဵၵ်ႉလဵၵ်ႉဢွၼ်ႇမွၵ်ႈၵႃႈၼႆႉၶႃႈၼႃႇ။ တၢၼ်ႇဢၼ် 2-3 ဝၢတ်ႇ ၸွမ်းပိူၼ်ႈၶၢႆလၢၼ်ႉ ရႃးၶႃးထုၵ်ႇဝႆႉၶႃႈၼေႃႈ။ ၵူၺ်းၵႃႈသမ်ႉပဵၼ် 102 ဝၢတ်ႇၼႆ မၼ်းတၢၼ်ႇႁႂ်ႈဢိတ်းၶႃႈၼေႃႈ။ ဝၢင်းပွၵ်ႈၵေႃႈ ၺႃးၶွင်ပွမ်ၶႃႈၼေႃႈ သင်ႇၶွင်ဢွၼ်ႊလၢႆႊ ၼႂ်းတိၵ်ႉတွၵ်ႉ ၼႂ်းလႃႇသႃႇတႃႇ ၼႂ်းသျွပ်ႉပီႇ ၸိူဝ်းၼႆႉၶႃႈၼေႃႈ ၼႂ်းၽဵတ်ႉၸိူဝ်းၼႆႉ ဝၢင်းပွၵ်ႈၵေႃႈ ၺႃးဢၼ်တႄႉယူႇၼႆ ၶႃႈႁဝ်းသင်ႇမႃးၶဝ်ႈသၢၼ်ၼႆၶႃႈၼေႃႈ။ မိူဝ်ႈလဵဝ်ၶႃႈႁၼ်ပိူၼ်ႈလူင်းၽဵတ်ႉၼမ်ၼႃႇ ဢေႃႈ လူင်းတိၵ်ႉတွၵ်ႉၼမ်ၼႃႇၶႃႈၼေႃႈ။ ပိူၼ်ႈၶူဝ်းသၼႃးၶၢႆၶဝ်ႈသၢၼ်ၵႃၼူၵ်ႉယုင်းဝႃႈ ဢၼ်ၼၼ်ႉဢၼ်ၼႆႉဝႃႈၼႆ ဢၼ်ပေႃး 15 ၵီႇလူဝ်ႇၼႆႉ ၶဝ်ဝႃႈ 300 ၵေႃႈမီးၶႃႈၼေႃႈ။ 15 ၵီႇလူဝ်ႇ ၶဝ်ၵႂႃႇသိုဝ်ႉၸွမ်းလၢၼ်ႉၼႆႉ ပဵၼ်ယူႇတီႈ 370 ၶႃႈၼေႃႈ။ ႁမ်ႉပၢႆပဵၼ်ၶဝ်ႈမဵတ်ႉႁၵ်းၶႃႈ။ ပေႃးဢမ်ႇၸႂ်ႈၶဝ်ႈမဵတ်ႉႁၵ်းၼႆႉ တေပဵၼ်ယူႇမွၵ်ႈ 500 ၶႃႈၼေႃႈ။ မွၵ်ႈ 500 ၸိူဝ်းၼႆႉၵေႃႈၶႃႈ 510 ဝၢတ်ႇ ၸိူဝ်းၼႆႉ ပေႃးၵႃမွၵ်ႇဝူဝ်ၼၼ်ႉၶႃႈၼႃႇ။ ၶႃႈႁဝ်းသိုဝ်ႉၵႃၼူၵ်ႉယုင်းမႃးၶႃႈၼေႃႈ။ ဢၼ်ၼၼ်ႉပဵၼ်ၶဝ်ႈႁွမ်မလိ ၵၢၼ်ႇၸၼပူႇရီႇၼႆႉၶႃႈၼေႃႈ။ ၵၢၼ်ႇၸၼပူႇရီႇ ၶႃႈသိုဝ်ႉမႃးယူႇတီႈ 19 ၵီႇလူဝ်ႇၼႆႉၶႃႈ။ 19 ၵီႇလူဝ်ႇၼႆႉ ပဵၼ် 368 ဝၢတ်ႇၵူၺ်းၼႆႉၶႃႈၼေႃႈ။ 368 ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆႉၵႃၼူၵ်ႉယုင်းၶႃႈၼေႃႈ။ 19 ၵီႇလူဝ်ႇၼႆႉ ယူႇၵႃႈၼႂ်းၼႆႉၶႃႈၼႃႇ။ ဢၼ်ၼၼ်ႉၼႆႉ 15 ၵီႇလူဝ်ႇၶႃႈၼေႃႈ။ ၼႆႉ ဢၼ်ၼၼ်ႉ 15 ၵီႇလူဝ်ႇၼႆႉ ပဵၼ်ၶဝ်ႈမဵတ်ႉႁၵ်းၶႃႈ ပဵၼ်ၶဝ်ႈႁွမ်မလိၼင်ႇၵဝ်ႇၶႃႈၼေႃႈ။ ၵူၺ်းၼႃႇ မၼ်းပဵၼ်မဵတ်ႉႁၵ်းၶႃႈၼေႃႈ။ ၼႆႉ 15 ၵီႇလူဝ်ႇၶႃႈၼေႃႈ။ ဢၼ်ၼႆႉ 370 ၵမ်းလဵဝ်ၶႃႈ။ ၼႆႉၶႃႈၵႂႃႇသိုဝ်ႉတီႈလၢၼ်ႉၶႃႈၼႃႇ။ ဢၼ်ၼႆႉၶႃႈသင်ႇမႃးၼႂ်းတိၵ်ႉတွၵ်ႉၼႆႉ 19 ၵီႇလူဝ်ႇၶႃႈၼေႃႈ။ 19 ၵီႇလူဝ်ႇၼႆႉ 368 ဝၢတ်ႇၵူၺ်းၶႃႈၼေႃႈ။ ပိူၼ်ႈပူၵ်ႉမႃး ႁေႃႇမႃး ၶႂ်ႈၶႅမ်ႉဝႆႉၶႃႈ။ ၼႆႉပဵၼ်သွင်ၸၼ်ႉၵမ်းလဵဝ်ၶႃႈၼႃႇ။ ၼႆႉ ထူင်ၼႆႉပဵၼ်သွင်ထၢပ်ႈၵမ်းလဵဝ်ၶႃႈ။ ဢၼ်ၼႆႉထၢပ်ႈၼိုင်ႈၶႃႈၼေႃႈ။ ဢၼ်တၢင်းၼႂ်းၼႆႉထႅင်ႈထၢပ်ႈၼိုင်ႈ။ ၶႃႈတေၵီႈတူၺ်း လုၵ်ႈမႃးၵီႈတူၺ်း ဢၼ်ၼႆႉလုၵ်ႈ လုၵ်ႈၵီႈပဵၼ်ၵၼ်ၼႆႉ မႃးလိုင်းမႂ်ႇတူၺ်းလုၵ်ႈ ၼွင်ႉၶႆႇမူၵ်ႉ မႃးလိုင်းမႂ်ႇတူၺ်းလုၵ်ႈ မႃးထၢႆႇထွတ်ႈသူတ်းပၼ်ပေႃႈၵမ်း ပေႃႈတေလိုင်းတူၺ်းလုၵ်ႈ ယႃႇ ယိပ်းႁႂ်ႈထၢႆႇပၼ်ပေႃႈတီႈၼႆႈၼႃႇ။ ၼႆႉ ၼႆႉ ထၢႆႇၼႆႉ ထၢႆႇၼႆႉ ၼႃႇ ပေႃႈတေၵီႈတူၺ်းၶဝ်ႈသၢၼ်ႁဝ်းၵွၼ်ႇၼႃႇလုၵ်ႈၼႃႇ။ ဢူဝ်ႇၶေႇ။ ၶဝ်ႈသၢၼ်ႁဝ်းၵေႃႈမူတ်းယဝ်ႉ သင်ႇမႃးၼႂ်းဢွၼ်ႊလၢႆႊ ၸွင်ႇမၼ်းတေလီၼႆၼေႃႈ ပေႃးလီဝႃႈႁဝ်းသင်ႇထႅင်ႈၼေႃႈ။ ၶဝ်ႈသၢၼ်ၼႂ်းတိၵ်ႉတွၵ်ႉ မိူဝ်ႈလဵဝ်ပေႃးၼႃႇၶႃႈ ပီႈၼွင်ႉၶဝ် ၵမ်ႈၽွင်ႈၵေႃႈ 350 မီးၵႃႈသူင်ႇၶႃႈၼေႃႈ ၵမ်ႈၽွင်ႈၵေႃႈမီးၵႃႈသူင်ႇ သူင်ႇၽရီးၵေႃႈသမ်ႉမီးယူႇၼႆၶႃႈၼေႃႈ။ ၵမ်ႈၽွင်ႈၵၢမ်ႇလီၵေႃႈ ၺႃးဢၼ်သူင်ႇၽရီးၶႃႈၼေႃႈ။ ဢၼ်ၶႃႈၼႆႉတႄႉ သူင်ႇၽရီးၶႃႈၼႆႉ မီးၵႃႈသူင်ႇၶႃႈၼေႃႈ။ ပိူၼ်ႈမႃးသူင်ႇႁွတ်ႈထိုင်ႁိူၼ်းၶႃႈၼေႃႈ။ လႄႈဝႃႈၵၢမ်ႇလီတႄႉတႄႉၵေႃႈၶႃႈၼႆႉၼႃႇ။ ၶဝ်ႈၼႆႉပဵၼ်ၶဝ်ႈမဵတ်ႉလီ မဵတ်ႉႁၵ်းလီတႄႉဢမ်ႇႁူႉ။ ႁဝ်းၶႃႈႁၼ်ပိူၼ်ႈၶူဝ်းသၼႃးပဵၼ်ထူင်ၼႆဝႆႉၶႃႈၼေႃႈ။ ဢူဝ်း ၶဝ်ႈမဵတ်ႉလီ ၶႃႈပႃးတိုၵ်းၶဝ်ႈႁွမ်မလိယူႇၶႃႈၼေႃႈ။ ၼႆႉၶဝ်ႈမဵတ်ႉလီၶႃႈ ပီႈၼွင်ႉတူၺ်းၼႆႉၶႃႈၼေႃႈ။ ၼႆႉၶႃႈ ဢူဝ်း ၶႅမ်ႉၼႃႇ။ ဢူဝ်း ၼႆႉ ပေႃးႁဝ်းၵႂႃႇသိုဝ်ႉၼႂ်းလၢၼ်ႉၼႆႉ ၶဝ်ႈမဵတ်ႉလီၸိူင်ႉၼႆၼႆႉ ၵသၢပ်ႇ 500 ပုၼ်ႉၶႃႈၼႆႉ ပီႈၼွင်ႉၶဝ် ၼႆႉၶဝ်ႈႁွမ်မလိ ၵၢၼ်ႇၸၼပူႇရီႇၼႆႉၶႃႈၼေႃႈ။ ၶႃႈၺႃးၶဝ်ႈပွမ်ႁေ ၺႃးၼႆႁႃႉ။ ပေႃးပီၼႆႉၶဝ်ႈပေႃး ထႅင်ႈလႄႈၶဝ်ႈပေႃးၼႆႉ မိူဝ်ႈလဵဝ်ၼႆႉ တၢင်းမိူင်းဝႅတ်ႉၼၢမ်းလႄႈ မိူင်းဢိၼ်းတီးယႃးၶႃႈၼေႃႈ မိူင်းဢိၼ်းတီးယႃးၼႆႉ ပိူၼ်ႈသူင်ႇၶဝ်ႈဢွၵ်ႇၼွၵ်ႈမိူင်းၼမ်ၼႃႇ ႁဵတ်းႁႂ်ႈၶဝ်ႈမိူင်းထႆးၼႆႉ သူင်ႇဢွၵ်ႇၼွၵ်ႈမိူင်းလူတ်းလူင်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈၶဝ်ႈၼႆႉ ၵႃႈၶၼ်မၼ်းထုၵ်ႇၼႆၶႃႈ။ ပီၼႆႉ ၼႆႉပိူၼ်ႈၽႅၵ်ႇမႃးယၢင်ႇလီၶႃႈၼေႃႈ ပီႈၼွင်ႉ။ ယဝ်ႉ ဢူဝ်ႈ ၸၼ်ဢွၵ်ႇၵၼ်ၼႆၼေႃႈ။ သွင်ၶႃႈ ၵမ်းလဵဝ်ၶႃႈ ထူင်ၼႆႉၶႃႈၼေႃႈ။ ပဵၼ်ၶဝ်ႈၵႃၼူၵ်ႉယုင်းႁႂ်ႈၼႆၶႃႈ ပီႈၼွင်ႉၶဝ်။ ၼႆၶႃႈ ၶႅမ်ႉၼႃႇ ၼႆႉ 19 ၵီႇလူဝ်ႇၶႃႈၼေႃႈ။ 19 ၵီႇလူဝ်ႇ တူဝ်လိၵ်ႈၵေႃႈ ပိူၼ်ႈတိတ်းဝႆႉၵႃႈၼႆႈၵမ်းလဵဝ်ၶႃႈ။ ၼႆႉ ၶွင်ဢၼ်ၼႆႉလူး တူဝ်လိၵ်ႈယူႇတၢင်းၼႆႈ။ ၼႆႉၶႃႈ ၼႆႉ တူဝ်လိၵ်ႈယူႇၵႃႈၼႆႈၶႃႈၼေႃႈ 19 ၵီႇလူဝ်ႇ။ ၼႆႉၶႃႈၼေႃႈ 368 ဝၢတ်ႇၼႆႉ ထုၵ်ႇလီသိုဝ်ႉၵိၼ်ၼႃႇၶႃႈ ပီႈၼွင်ႉၶဝ် ထုၵ်ႇလီသိုဝ်ႉၵိၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၶမ်ႈၼႆႉ ၶႃႈၸၢႆးၶမ်းလၢဝ်ၼႆႉၵေႃႈ လႆႈသင်ႇၶဝ်ႈသၢၼ်မႃး ၼႂ်းဢွၼ်ႊလၢႆႊ ၼႂ်းတိၵ်ႉတွၵ်ႉၼႆႉၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ ႁဝ်းၶႃႈလႆႈၶဝ်ႈဢၼ်တႄႉမၼ်း ယဝ်ႉၵေႃႈ ႁဝ်းပၢႆပဵၼ်ၶဝ်ႈမဵတ်ႉလီၼႆႉၶႃႈၼေႃႈ။ ႁဝ်းၶႃႈၵႂႃႇသိုဝ်ႉၶဝ်ႈမဵတ်ႉႁၵ်းၼႆႉ 15 ၵီႇလူဝ်ႇၼႆႉ တီႈလၢၼ်ႉၼႆႉ 370 ၼႆၶႃႈ။ ဢၼ်ၼႆႉတႄႉၵေႃႈ 19 ၵီႇလူဝ်ႇၵွၼ်ႇၶႃႈၼေႃႈ လႆႈ 368 ဝၢတ်ႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆႉ ၵႆႉၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။